ၶိုၼ်းၵႂႃႇလႄႇတီႈ ၵျွင်းၼမ်ႉပႃမုင်းၼၼ်ႉယူႇၶႃႈဢေႃႈ။ ပေႃးဝႃႈထိုင်ၵျွင်းၼမ်ႉပႃမုင်းၼႆႉ ၶႃႈၶိုၼ်းၶုၵ်းၸႂ်လႆႈ မိူဝ်ႈပူၼ်ႉမႃး ပီ 2006 ၼၼ်ႉ ၶႃႈလႆႈမႃးႁွတ်ႈၽႅဝ် တီႈၼႆႈပွၵ်ႈၼိုင်ႈသေ လႆႈမႃးထၢႆႇငဝ်းပၼ် ပၢင်ပွႆးသၢင်ႇလွင်းယူႇၶႃႈဢေႃႈ။ သၢဝ်ၵဵင်းတွင်းၼႆႉ ပေႃးလႆႈလဝ်ႈၵေႃႈ လဝ်ႈၵႃႈပဵၼ်ယွၼ်ႇၼႃႇ။ ပႃႇသုၵ်ႉ ပႃႇသုၵ်ႉ။ ၶိုၼ်းၶုၵ်းၸႂ်လႆႈ ဝူၼ်ႉႁၼ်ၶိုၼ်းမိူဝ်ႈပီ 2006 မိူဝ်ႈပဵၼ်ပွႆးသၢင်ႇလွင်းၼၼ်ႉယူႇ။ ပၢင်ပွႆးလူင်ၵေႃႈ ၵိုၼ်းတႄႉတႄႉဝႃႈဝႃႈ လႆႈႁၼ်ပီႈၼွင်ႉၵဵင်းတွင်းၶဝ် ၵိၼ်ၵိၼ်လူႇလူႇ ၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉ လီယွင်ႈဢၢမ်းတႄႉတႄႉဝႃႈဝႃႈၶႃႈယဝ်ႉ။ ဝၼ်းမိူဝ်ႈၼႆႉ ၵၢင်ၼႂ်ၸဝ်ႉ ၶႃႈႁဝ်းၵႂႃႇလႄႇတီႈၵျွင်းတူၼ်ႈႁုင်းသေ ၵႂႃႇၵၼ်ႇတေႃးဝႆႈသႃၽြႃးပဵၼ်ၸဝ်ႈယူႇၶႃႈဢေႃႈ။ ၵမ်းၼၼ်ႉ ၶႃႈႁဝ်းၵႂႃႇလႄႇၼႂ်းၵၢတ်ႇသေ တေၵႂႃႇယွၼ်းတၢင်းၸွႆႈထႅမ်တီႈ ပီႈတေႇၸႃႉလႄႈ တေၵႂႃႇပၼ်တၢင်းယၢပ်ႇ တီႈဢူၺ်းၵေႃႉလီၶႃႈႁဝ်း ၽူႈႁွင်ႉၵႂၢမ်းပိုၼ်းၼၼ်ႉယူႇၶႃႈဢေႃႈ။ မီးဝႆႉ ၼမ်ႉသိုပ်ႇသၢႆၸႂ်မႄး ၼမ်ႉၶူင်းလူင် လႆလူင်းယူႇ ၼႂ်းၵႃႈပဵၼ်လွင်ႈလၢၵ်ႇလၢႆးသေပိူၼ်ႈ သမ်ႉမီးဝႆႉ ဢၼ်ႁွင်ႉဝႃႈ တၢတ်ႈလူင်ၵဵင်းတွင်း။ မႂ်ႇသုင်ၶႃႈ ပီႈတေႇၸဝ်ႈၶႃႈ။ မႂ်ႇသုင်ၶႃႈ။ တိုၵ်ႉလူႇပႃႉၽၢၼ်ၶႃႈလႃႇၼႆႉ။ လူႇပႃႉ ပိုၼ်းၸဝ်ႈၾႃႉမိူင်းလၢႆးၼႆၶႃႈ။ ဢေႃႈ ပၼ်ၼၼ်တႄႉ မႅၼ်ႈယဝ်ႉၶႃႈၼႆႉ။ ၵမ်းႁဝ်းၶႃႈ တေၵႂႃႇတီႈပႃႇသၢၼ်ၼႆႉ ၶႃႈၶႂ်ႈပိုင်ႈပီႈတေႇၸဝ်ႈၶႃႈ မွၵ်ႇလၢတ်ႈၼႄ လွင်ႈပိုၼ်းၶုၼ်သၢမ်လေႃး ၸွင်ႇတေလႆႈႁူႉၶႃႈ။ လႆႈၶႃႈ။ ပေႃးၼႆ ပႆႇပဵၼ်ၶႃႈယဝ်ႉ တေလႆႈၶူဝ်းတႆးၵွၼ်ႇၶႃႈ။ ဢေႃႈ တေလႆႈၶူဝ်းတႆးၵွၼ်ႇၼႆၶႃႈ။ ၸႂ်ႈၶႃႈ။ ပေႃးၼၼ်တႄႉ လီၶႃႈ။ ပေႃးၼၼ်တႄႉ မႅၼ်ႈယဝ်ႉ ပေႃးၼၼ် ပေႃးၵမ်းႁဝ်းၶႃႈ တေမႃးႁွင်ႉၶိုၼ်းၶႃႈၼႃႈ ပေႃးၼၼ်ၼႃႈ။ တႆးႁဝ်းသေဢမ်ႇၵႃး ပၼ်လွင်ႈယႂ်ႇတႃႇၾႆးၾႃႉယူႇ ပီႈၼွင်ႉသိူဝ်မီးတင်းလၢႆ တႃႇတေၽႅဝ်ႁွတ်ႈၵဵင်းတွင်းႁဝ်းၼႆ ႁပ်ႉတွၼ်ႈဝႆႉယူႇ ၵူႈၶၢဝ်းယၢမ်း သဵၼ်ႈတၢင်းမႃး တေဢဝ်တူၼ်ႈတီး ထိုင်မိူင်းၼမ်ႉသၢင် လင်ၶိူဝ်း မိူင်းၼႆႉ။ ဢေႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉတႄႉ ပဵၼ်ၽူႈႁွင်ႉၵႂၢမ်းပိုၼ်း ပဵၼ်တႆးၵေႃႉလီၶႃႈ။ ယၢမ်းလဵဝ်ၶႃႈ တေမႃးပၼ်တၢင်းယၢပ်ႇၽိုတ်ႇၼႃႇၶႃႈၼႆႉၼႃႇ။ မႂ်ႇသုင်တႆးၵေႃႉ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႂ်ႈၵႂႃႇၼမ်ႉတူၵ်းတၢတ်ႇၵဵင်းတွင်းၼႆ ၶႂ်ႈပိုင်ႈတႆးၵေႃႉၵႂႃႇသူင်ႇႁဝ်းၼႆၵႂႃႇ။ ဢေႃႈၶႃႈ လႆႈၶႃႈ။ ၼႆႉမႃးယႃႉၵၢၼ်ၵၼ်ၼႆၵေႃႈ ယႃႇပေဝၢင်းၵၼ်ၼႃႇ။ ၸႂ်ႈ။ သမ်ႉႁဝ်းမႃးဝႄႉလႄႇပႃႇသၢႆဢိတ်းၵွၼ်ႇၼေႃႈ။ ဢေႃႈ မိူဝ်ႈၵႆႈတီႈႁဝ်းၵႂႃႇထူပ်းပီႈတေႇၸႃႉမႃးၼႃႇ။ ယွၼ်ႉဝႃႈ တေၵႂႃႇၼမ်ႉတူၵ်းတၢတ်ႇလႄႈ တေၵႂႃႇၵျွင်းပႃႇသႃၼႆ သိုဝ်ႉတၢင်းလူႇလႄႈ သိုဝ်ႉတႃႇၵႂႃႇၵိၼ်တီႈၶၢဝ်းတၢင်းႁဝ်းတေၵႂႃႇၼၼ်ႉယူႇၶႃႈဢေႃႈ။ ၼုမ်ႇၸၢႆးဢွၼ်ႇၶဝ် ဢၼ်လႆႈႁၼ်ယူႇၼႆႉတႄႉ တေၵႂႃႇၸွမ်းၸွႆႈထႅမ်ၶႃႈႁဝ်းၼႆလႄႈ ၶႃႈႁဝ်းၼႆႉ ပေႃးမီးႁႅင်းၸႂ်လူင်ၵႂႃႇၵမ်းလဵဝ်ယဝ်ႉ။ ႁဝ်းၶႃႈဢွၼ်ၵၼ်မႃးပႂ်ႉၵႃးတီႈ တၢင်းၼႃႈႁိူၼ်းၽူႈႁွင်ႉၵႂၢမ်းပိုၼ်းၶဝ်ၼၼ်ႉယူႇၶႃႈဢေႃႈ။ ႁဝ်းၶႃႈၸုၵ်းပႂ်ႉဢမ်ႇတၼ်းႁိုင် ၵႃးဢၼ်ႁဝ်းၶႃႈတေၶီႇၵႂႃႇၼမ်ႉတူၵ်းတၢတ်ႇၼၼ်ႉ ႁွတ်ႈၽႅဝ်မႃးယဝ်ႉၶႃႈလႄႈ ဢဝ်ၶူဝ်းလဵင်းတၢင်ႇၼိူဝ်ၵႃးယူႇ။ ၼႆႉၵေႃႈပဵၼ်ဢူၺ်းလီၶႃႈႁဝ်း ၽူႈႁွင်ႉၵႂၢမ်းပိုၼ်း ၶပ်းၶိုင်ဝႆႉလႄႈ ပဵၼ်ဢၼ်ၸူမ်းသိူဝ်းတႄႉတႄႉဝႃႈဝႃႈ။ ယၢမ်းလဵဝ် ၶၢဝ်းယၢမ်းမီးယူႇ 8 မူင်းပၢႆယဝ်ႉၶႃႈ။ ႁဝ်းၶႃႈတေဢဝ်လူတ်ႉၵႃးၼႆႉသေ ၵႂႃႇၼမ်ႉတူၵ်းတၢတ်ႇ ဢၼ်ၸိုဝ်ႈသဵင်လိုဝ်းလင်ၼၼ်ႉယူႇ။ လုၵ်ႉဢဝ်တီႈၼႆႈၵႂႃႇတႄႉ မီးယူႇ 15 လၵ်းၼႆၶႃႈဝႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် ပေႃးတေလႆႈႁၼ်ၸွမ်းၼၼ်ႉ ၶႃႈႁဝ်းတေၶတ်းၸႂ်ထၢႆႇယူႇၶႃႈဢေႃႈ။ ဢၼ်တေၸွမ်းသူင်ႇႁေႃႈၵႃးပၼ်တႄႉ ပဵၼ်ပီႈၸၢႆးတႃသႂ်ၼႆၶႃႈဢေႃႈ။ ႁဝ်းၶႃႈၵေႃႈ ဝႄႉႁပ်ႉ မေႃသွၼ်ၼၢင်းၸၢမ်ၽူႈၽေးလႄႈ မေႃသွၼ်ၼၢင်းလိူၼ်ၶမ်းယူႇၶႃႈဢေႃႈ။ ဢမ်ႇႁွၼ်ႇလိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ပုမ်ဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပေႇ။ ပီႈတႃႇသႂ်ႁဝ်းၶႃႈၵေႃႈ ၽုၺ်ႇၵႂၢမ်းမေႃၵႂၢမ်းလူင် ၸၢႆးသၢႆမၢဝ်းသေ ႁဝ်းၶႃႈလတ်းႁူၺ်ႈလတ်းထိူၼ်ႇ သိုပ်ႇၶၢဝ်းတၢင်းၵႂႃႇၸူးတၢတ်ႇလူင်ၼၼ်ႉယူႇၶႃႈယဝ်ႉ။ ၶၢဝ်းတၢင်းႁဝ်းၶႃႈၵႂႃႇၼမ်ႉတူၵ်းတၢတ်ႇၼၼ်ႉ တေလႆႈႁၼ်ပႃႇတူၼ်ႈမႆႉသၵ်းၼုမ်ႇ ဢၼ်ၽုၵ်ႇဝႆႉၼၼ်ႉယူႇၶႃႈဢေႃႈ။ ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ထိုင်မႃးၶၢဝ်းယၢမ်း 10 မူင်းပၢႆပၢႆၼၼ်ႉ ႁဝ်းၶႃႈႁွတ်ႈၽႅဝ်ၵႂႃႇတီႈ ၼမ်ႉတူၵ်းတၢတ်ႇလူင်ၵဵင်းတွင်းၼၼ်ႉၶႃႈဢေႃႈ။ ႁဝ်းၶႃႈယူႇတီႈမုင်ႈသုင်ၼၼ်ႉသေ တူၺ်းၵႂႃႇၼမ်ႉတူၵ်းတၢတ်ႇ ပေႃးႁၢင်ႈလီလူင်ဝႆႉ ၸိူင်ႉၼင်ႇလႆႈႁၼ်ၼၼ်ႉယူႇယဝ်ႉ။ ယၢမ်းလဵဝ် ၶၢဝ်းယၢမ်းမီး 10 မူင်းပၢႆ 15 ၼႃးထီးၶႃႈဢေႃႈ။ ပေႃးဝႃႈလႆႈမႃးႁၼ်ၼမ်ႉတူၵ်းတၢတ်ႇလူင်ၵဵင်းတွင်းၼႆႉၼႆ ႁိူဝ်ႉပေႃးႁၢႆလူင်ၵႂႃႇၶႃႈယဝ်ႉ။ ႁၢင်ႈလီဝႃႈႁၢင်ႈလီ ၼႆႉပဵၼ်တၢင်းႁၢင်ႈလီမိူင်းတႆးႁဝ်းတီႈၼိုင်ႈသေ ၸိုဝ်ႈသဵင်ပေႃးလိုဝ်းလင်လူင်ဝႆႉၼၼ်ႉၶႃႈဢေႃႈ။ ၼမ်ႉတူၵ်းတၢတ်ႇလူင်ၵဵင်းတွင်းၼႆႉ တၢင်းသုင်မၼ်းမီး 975 ထတ်းၼႆ လႆႈႁၼ်ၼႂ်းၽႅၼ်ႇလိၼ်မိူင်းတႆးၼၼ်ႉယူႇၶႃႈဢေႃႈ။ ပဵၼ်သၢႆၼမ်ႉၵႄးမႄႈၼမ်ႉတဵင်းလူင်ၼၼ်ႉၶႃႈဢေႃႈ။ ယၢမ်းမိူဝ်ႈလဵဝ် လူင်ပွင်ၸိုင်ႈၶဝ်မႃးႁဵတ်းႁူင်းၾႆးၾႃႉလႄႈ တေလႆႈႁၼ်ၼမ်ႉယွမ်းၵႂႃႇဢိတ်းၼိုင်ႈ။ မိူဝ်ႈပူၼ်ႉမႃး 2006 လႄႈ 2003 ၶႃႈႁဝ်းယၢမ်ႈႁွတ်ႈသွင်ပွၵ်ႈၼၼ်ႉ ၼမ်ႉၼမ်လိူဝ်ၼႆႉတႄႉတႄႉ ၼမ်ႉၽုင်ႉပေႃးမိူၼ်ၵုၺ်ပိဝ်ၼႂ်းလူမ်းၶႃႈဢေႃႈ မိူဝ်ႈၼၼ်ႉ။ ယၢမ်းလဵဝ်ၵေႃႈ ႁၢင်ႈလီယူႇၼင်ႇၵဝ်ႇ၊ ၵူၺ်းၵႃႈ ၼမ်ႉတႄႉတူၵ်းသၢမ်သီႇဝွင်ႇယဝ်ႉၵူၺ်း။ မိူဝ်ႈၽွင်းဢၼ်ၶႃႈမႃးပွၵ်ႈၼၼ်ႉ လႆႈႁၼ်ၼမ်ႉတူၵ်းယူႇၸဵတ်းဝွင်ႇ ပေႃးလီတူၺ်းလူင်ဝႆႉၶႃႈဢေႃႈ။ ၵိုင်ႇတင်းၽူႈတႅမ်ႈၵႂၢမ်း ၽူႈႁွင်ႉၵႂၢမ်းၶဝ် ပေႃးႁဵတ်းဝၢၵ်ႇပဵၼ်ၵႂၢမ်းၼၼ်ႉၶႃႈယဝ်ႉ။ လီမူၼ်ႈသိူဝ်းၸႂ်ၼႃႇၶႃႈ။ ပေႃးဝႃႈဝဵင်းၵဵင်းတွင်းၼႆ တေၵိုၵ်းပႃးတၢတ်ႇလူင်ၼႆႉသေ တေမီးပိုၼ်းၶုၼ်သၢမ်လေႃးၼၢင်းဢူးပဵမ်ႇၼႆ ၵူၼ်း 10 ၵေႃႉၼႆႉ တေႁူႉယူႇၵဝ်ႈၵေႃႉၶႃႈယဝ်ႉၼေႃႈ။ ယွၼ်ႉဝႃႈ ၸိုဝ်ႈသဵင်ပေႃးတူဝ်ႈဝၢၼ်ႈတူဝ်ႈမိူင်း ၵိုင်ႇတၢၼ်ႇတင်းၸိုဝ်ႈသဵင်ယႂ်ႇယူႇၶႃႈ။ မၼ်းႁၢင်ႈလီၼႃႇၶႃႈဢေႃႈၼႆ။ ႁဝ်းၶႃႈဢွၼ်ၵၼ်ထၢႆႇႁၢင်ႈၵိုၵ်းၵၼ်ယဝ်ႉသေ လူင်းၵႂႃႇတီႈတၢင်းတႂ်ႈ တီႈႁူင်းၾႆးၾႃႉလူင်ၼၼ်ႉယူႇၶႃႈဢေႃႈ။ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉတႄႉ ပဵၼ်ႁူင်းၾႆးၾႃႉလူင် လုၵ်ႉဢဝ်တီႈၼိူဝ်သေလႄႈ မုင်ႈတူၺ်းလႆႈႁၼ်ၸိူင်ႉၼင်ႇၼႆၶႃႈဢေႃႈ။